မိူဝ်ႈၼႆႉၵေႃႈ ႁဝ်းၶႃႈတေမႃးၼႄပီႈၼွင်ႉၶဝ်ၶႃႈ လၢႆးႁဵတ်းႁိူၼ်းႁႃႈတူၼ်ႈၼႆၶႃႈၼေႃႈ။ ၼႆႉ ႁိူၼ်းဢီႈသင်ၶႃႈ ၼႆႉၼႆႉ ၸွင်ႇယၢမ်ႈႁၼ်ၶႃႈ။ သဝ်မီးႁႃႈသဝ်ဢေႃႈၶႃႈ။ ၶႃႈၵေႃႈ ပႆႇယၢမ်ႈႁဵတ်းဢိတ်းပွၵ်ႈၵေႃႈ သဝ်မီးႁႃႈသဝ်ၵေႃႈ ၼႆႉ တေႁိုဝ်ၼွၼ်းၼႃႇ။ ႁဝ်းၶႃႈ ပႂ်ႉတူၺ်းၸွမ်းၵၼ်ဝႃႈ လွၵ်းလၢႆးတေပဵၼ်ၸိူင်ႉႁိုဝ်ၼေႃႈ။ ၼႆႉပဵၼ်တီႈႁဵတ်းၵၢၼ်ၶႃႈၼေႃႈ။ ယူႇဝၢၼ်ႈပိူၼ်ႈမိူင်းပိူၼ်ႈၼေႃႈ ၸၢင်ႈႁိုဝ်လႃႇ ၵေႃႈလႆႈႁဵတ်းၼႆၶႃႈၼေႃႈ။ မီးသင်ၵေႃႈ ႁၢမ်းတီႈတီႈၼၼ်ႉၼေႃႈ ၵေႃႈလႆႈငိုၼ်းၵေႃႈသႂ်ႇ။ ၼႆႉယူႇႁိမ်းတၢင်းၶႃႈၼႃႇ ပီႈၼွင်ႉၵေႃႈလႆႈ ၶႂ်ႈမႃးလႄႇႁႃ ၶႂ်ႈမႃးဢႅဝ်ႇႁႃၵေႃႈလႆႈ။ ထႅဝ်ၶၼ်းၶွင်းၼႆႉၶႃႈၼႆႉ တၢင်းသၢႆသၼ်ပၢၵ်ႇတွင်းၶႃႈ ၼႆႉၶႃႈလူး။ ဢၼ်ၼႆႉပိူၼ်ႈႁွင်ႉဝႃႈမႃႉ ဢၼ်ၼႆႉပဵၼ်မႃႉလေႃႈၶႃႈၼႃႇ ပေႃးပဵၼ်မႃႉတႆးဢွၼ်ႇတႄႉ တႅမ်ႇတႅမ်ႇဝႆႉ ဢၼ်ၼႆႉပဵၼ်မႃႉလေႃႈ မၼ်းၶႂ်ႈသုင်ဝႆႉ ပေႃးဢမ်ႇၶီႇလီလီ ၸၢင်ႈပိတ်းၶႃႈ တၢင်းၼၼ်ႉ။